ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈၼေႃႈ။ ဢွၼ်တၢင်းသုတ်း သင်ဝႃႈပီႈၼွင်ႉၶဝ်ႁၼ်ဝီႇတီႇဢူဝ်ႇၼႆႉယဝ်ႉၼႆ ၶႅၼ်းတေႃႈ ၵူတ်းလၢႆႉ ၵူတ်းသပ်ႉသၶရၢႆႉပၼ် ယဝ်ႉၵေႃႈ ၵူတ်းပၼ်ႁိင်ႇၼမ်ၼမ် တီႈၼႃႈယူႇထုပ်ႉၼၼ်ႉသေၵမ်းၶႃႈ။ ၼင်ႇႁိုဝ်သင်ဝႃႈ ပေႃးၶႃႈဢဝ်လူင်းၶလိပ်ႉမႃးမႂ်ႇၼႆ တေလႆႈႁူႉ တေလႆႈငိၼ်း တေလႆႈႁၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ၶႃႈႁဝ်း ၼႂ်းလၢႆးၵၢၼ် IT ၶႃႈၼေႃႈ။ ၼႂ်းလၢႆးၵၢၼ် IT ၼႆႉၵေႃႈ တေဢဝ်ၶၢဝ်ႇ IT ဢိတ်းဢိတ်းဢွတ်းဢွတ်း လဵၵ်ႉလဵၵ်ႉၼွႆႉၼွႆႉ မႃးတေႃႉတႆႇၶႆႈၼႄၵၼ် တွၼ်ႈၼင်ႇႁိုဝ် ပီႈၼွင်ႉတႆးႁဝ်းၶဝ် ၸိူဝ်းဢၼ်ပႆႇႁူႉလႄႈသင် ၸိူဝ်းဢၼ်ပႆႇႁၼ်လႄႈသင် ၸိူဝ်းၼႆႉ ႁႂ်ႈပေႃးလႆႈႁူႉ ႁႂ်ႈပဵၼ်တၢင်းႁူႉၵႅမ်တူဝ်ၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းတေမႃးတေႃႉတႆႇၶႆႈၼႄၵၼ်ၶႃႈၼေႃႈ ၵဵဝ်ႇၵပ်း ၼႂ်းၾူၼ်းႁဝ်းၶႃႈ ႁဝ်းတေထုၵ်ႇလီ သိုဝ်ႉၸႂ်ႉၸိူင်ႉႁိုဝ် ႁဝ်းတေႁူႉလႆႈၸိူင်ႉႁိုဝ်ဝႃႈ ၶိူင်ႈမၼ်းႁႅင်းဢမ်ႇႁႅင်းၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်မႃးတူၺ်းၸွမ်းၵၼ်ၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေဢဝ် Oppo ၶႃႈၼေႃႈ Oppo A3s ၶႃႈၼေႃႈ။ A3s ၼႆႉ ယွၼ်ႉဝႃႈမီးၵူၼ်းသိုဝ်ႉၸႂ်ႉၼမ်ၶႃႈၼေႃႈ။ ႁဵတ်းဢွၵ်ႇမႃးၼႆႉၵေႃႈ မီးၵူၼ်းသိုဝ်ႉၸႂ်ႉၼမ် ၶၢႆၵေႃႈၶၢႆလီၶႃႈၼႃႇၼေႃႈ။ ၵူၼ်းသိုဝ်ႉၸႂ်ႉမၼ်းၼမ်ၶႃႈၼႃႇၼေႃႈ။ ဢၼ်ၶဝ်ႁဵတ်းဢွၵ်ႇမႃးၼၼ်ႉၼႆႉ မၼ်းတေမီးယူႇသွင်သႅၼ်းၶႃႈၼေႃႈ။ သႅၼ်းထီႉၼိုင်ႈၼႆႉ ပဵၼ်ရႅမ်း 2 ၶႃႈ ရွမ်း 16 ၶႃႈၼေႃႈ။ သႅၼ်းထီႉသွင်ၵေႃႈ ပဵၼ်ရႅမ်း 3 ရွမ်း 32 ၶႃႈၼေႃႈ။ ၵႃႈမၼ်းၵေႃႈ တေပိူင်ႈၵၼ်မွၵ်ႈ 1,000 ၶႃႈၼေႃႈ။ ပေႃးၼပ်ႉငိုၼ်းထႆးၵေႃႈ တေပိူင်ႈၵၼ်မွၵ်ႈယူႇ 1,000။ ယဝ်ႉ သီမၼ်းတေမီးသွင်သီၶႃႈၼေႃႈ။ ၶဝ်ႁဵတ်းဢွၵ်ႇမႃးၼႆႉ တေမီးယူႇသီလႅင် ယဝ်ႉၵေႃႈ သီသွမ်ႇလမ်ၶႃႈၼေႃႈ။ တေမီးသွင်သီၶႃႈ။ ၶဝ်ႁဵတ်းဢွၵ်ႇမႃးၶၢႆၼႂ်းမိူင်းထႆးၼႆႉ တေမီးဝႆႉသွင်သီၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထိုင်တီႈၼႃႈၸေႃးၶႃႈၼေႃႈ။ ၼႃႈၸေႃးၼႆႉ တေပဵၼ် IPS LCD ၶႃႈၼေႃႈ။ တေပဵၼ် 26 လၢၼ်ႉသီ 24 ပိတ်ႉၶႃႈၼေႃႈ။ ၼႃႈမၼ်းၼႆႉ တေၵႂၢင်ႈ 6.2 ၼိဝ်ႉၶႃႈၼေႃႈ။ လႆႈဝႃႈၵႂၢင်ႈၶႅမ်ႉၶႃႈၼေႃႈ။ ၵိုင်ႇလႅပ်ႈ ၵိုင်ႇငၢမ်ႇ ပုၼ်ႈတႃႇ ၽူႈၵေႃႉဢၼ် ၵႆႉထၢႆႇၶႅပ်းႁၢင်ႈ ၵႆႉသႄႇလ်ၾီႇၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ၶႅမ်ႉတႄႉတႄႉၶႃႈ။ ၼႃႈၸေႃးမၼ်းၵေႃႈ မႃးတူၺ်းၼႆၵေႃႈ သီမၼ်းၶႅမ်ႉ သီမၼ်းၸၼ်ၸႂ်ၼႆၶႃႈၼႃႇၼေႃႈ။ ၸၼ်ၸႂ်တႄႉတႄႉၶႃႈ။ ႁဝ်းမႃးတူၺ်းတီႈၼႂ်းမၢၵ်ႇထၢၼ်ႇၶႃႈၼေႃႈ။ မၢၵ်ႇထၢၼ်ႇၼႆႉ ၶဝ်တေပၼ်မႃး 4,320 မီႇလီႇဢႅမ်ႇၶႃႈၼေႃႈ။ ၼႂ်းမၢၵ်ႇထၢၼ်ႇၼႆႉ လႆႈဝႃႈၶႅမ်ႉၶႃႈၼႃႇၼေႃႈ။ လႆႈဝႃႈပၼ်မႃးၼမ်။ သင်ဝႃႈႁဝ်းဢမ်ႇပေႃးၸႂ်ႉၵျၢမ်းၼႆ တေၸႂ်ႉလႆႈယူႇမွၵ်ႈ 2 ဝၼ်း ထိုင် 3 ဝၼ်းၶႃႈၼႃႇၼေႃႈ။ သင်ဝႃႈႁဝ်းလဵၼ်ႈၵဵမ်းဢၼ်ၼၵ်းၼၵ်းဢိတ်းၼႆ တေမွၵ်ႈ 1 ဝၼ်းၵေႃႈ တေမူတ်းဢဝ်ၶႃႈၼႃႇၼေႃႈ။ သင်ဝႃႈၸႂ်ႉထၢႆႇၶႅပ်းႁၢင်ႈၼႆ လဵၼ်ႈၾဵတ်ႉ လဵၼ်ႈလၢႆး ဢၼ်တၼ်းတၼ်းၼႆ ၸႂ်ႉမွၵ်ႈ 2 ထိုင် 3 ဝၼ်းၼၼ်ႉၶႃႈၼႃႇၼေႃႈ။ မၢၵ်ႇထၢၼ်ႇၼႆႉ လႆႈဝႃႈၶဝ်ပၼ်မႃးၼမ်တႄႉတႄႉၼႆၶႃႈၼႃႇၼေႃႈ။ ၵမ်းၼႆႉၵေႃႈ ႁဝ်းမႃးတူၺ်းၼႂ်းတီႈသႂ်ႇသိမ်းၶႃႈၼႃႇၼေႃႈ။ ၼႂ်းတီႈသႂ်ႇသိမ်းၼႆႉ တေသႂ်ႇလႆႈသွင်သိမ်းၶႃႈၼႃႇၼေႃႈ။ တေပဵၼ်ၼႃႇၼူဝ်ႇသိမ်းၶႃႈၼႃႇၼေႃႈ။ သႂ်ႇလႆႈသွင်သိမ်း။ ယဝ်ႉမႃးတူၺ်းတၢင်းတီႈႁူးၶျၢတ်ႉၶႃႈၼႃႇၼေႃႈ။ ႁူးၶျၢတ်ႉၼႆႉ တေပဵၼ် မၢႆႇၶရူဝ်ႇ USB ၶႃႈၼႃႇၼေႃႈ။ တိုၵ်ႉပဵၼ် မၢႆႇၶရူဝ်ႇ USB ၵူၺ်းၶႃႈ။ ဢမ်ႇပႆႇၸႂ်ႈ ထၢႆႉသီႇ ထၢႆႉသီႇ ပႆႇၶဝ်ႈမႃး။ ၵမ်းၼႆႉ ႁဝ်းမႃးတူၺ်းတီႈ CPU ၶႃႈၼႃႇၼေႃႈ။ CPU ၼႆႉပဵၼ် Snapdragon 450 ၶႃႈၼႃႇၼေႃႈ။ တၢင်းဝႆးမၼ်းၼၼ်ႉ တေပဵၼ်ယူႇ 1.8 ၵီႇၵႃႇႁိူတ်ႉၶႃႈၼႃႇၼေႃႈ။ လႆႈဝႃႈဝႆးၶႃႈၼႃႇၼေႃႈ။ လႆႈဝႃႈဝႆး CPU မၼ်းၵေႃႈ လႆႈဝႃႈႁႅင်းၶႃႈၼႃႇၼေႃႈ။ ၵိုင်ႇလႅပ်ႈ တွၼ်ႈတႃႇၽူႈၸႂ်ႉဢၼ်လဵၼ်ႈၵဵမ်းၶႃႈၼႃႇၼေႃႈ။ ၶႂ်ႈလဵၼ်ႈၵဵမ်း လဵၼ်ႈၵဵမ်းဢၼ်ႁႅင်းႁႅင်း ၸိူင်ႉၼၼ်ၵေႃႈ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ မႃးတူၺ်းၼႂ်း Android ၼႂ်း Android ၶႃႈၼႃႇၼေႃႈ။ ပဵတ်ႉသိတ်ႉ Android တေပဵၼ် 5.1 တေႃႇထိုင် 8.1 ၶႃႈၼႃႇၼေႃႈ။ ၵမ်းၼႆႉ ၼႂ်းသုၼ်ႇၵွင်ႈထၢႆႇၶႃႈၼေႃႈ။ ၵွင်ႈထၢႆႇ ၵွင်ႈၼႃႈၼႆႉ တေပဵၼ် 8 လၢၼ်ႉၽိၵ်ႉသႄႇၶႃႈၼႃႇၼေႃႈ။ ၵွင်ႈၼႃႈ ၵွင်ႈသႄႇၾီႇၼႆႉ တေပဵၼ် 8 လၢၼ်ႉၽိၵ်ႉသႄႇ ၶႂၢမ်းလဢဵတ်ႇၶႃႈၼေႃႈ။ ၵွင်ႈလင်ၼႆႉ တေပဵၼ် 13 လၢၼ်ႉၽိၵ်ႉသႄႇၶႃႈၼႃႇၼေႃႈ။ ၼႂ်းတူဝ်ၼႆႉ ႁပ်ႉလႆႈ 1G 2G 3G ယဝ်ႉၵေႃႈ 4G ၶႃႈၼႃႇၼေႃႈ။ ႁပ်ႉလႆႈပႃး 4G ႁပ်ႉလႆႈမူတ်းၶႃႈ။ 4G လူင်းမႃးၼႆႉ ႁပ်ႉလႆႈမူတ်းၶႃႈ။ ယဝ်ႉၵေႃႈ ႁဝ်းသိုပ်ႇမႃးတူၺ်းထႅင်ႈတီႈ ရႅမ်း ၶႃႈၼေႃႈ။ ရႅမ်းၼႆႉ တေပဵၼ် 2 ၵိၵ်ႉၶႃႈၼေႃႈ။ ႁဝ်းမႃးတူၺ်းလုၼ်ႈ 2 ၵိၵ်ႉ ယဝ်ႉၵေႃႈ ရွမ်းၼႂ်းတူဝ်ၶိူင်ႈၼႆႉ တေမီး 16 ၵိၵ်ႉၶႃႈၼႃႇၼေႃႈ။ ရွမ်းၼႂ်းတူဝ်ၶိူင်ႈၼႆႉ တေမီးယူႇ 16 ၵိၵ်ႉ။ ပေႃးရႅမ်း 2 ၵိၵ်ႉၼႆၵေႃႈ ပေႃးဝႃႈမႃးတူၺ်းတီႈ တေလဵၼ်ႈၵဵမ်းၼႆၵေႃႈ လႆႈဝႃႈၶိုၵ်ႉတွၼ်းၶႃႈၼေႃႈ၊ လႆႈဝႃႈၶႅမ်ႉၶႃႈ။ မၼ်းၵေႃႈတေဢမ်ႇၶမ် ႁဝ်းၵေႃႈမႃးပပ်ႉၶဝ်ႈၸွမ်း ရႅမ်းဢၼ်ႁဝ်းမီးဝႆႉၼႆၵေႃႈ သိုပ်ႇလဵၼ်ႈၵႂႃႇၵေႃႈ မၼ်းၵေႃႈ ၵဵမ်းႁဝ်းၶႃႈ မၼ်းတေဢမ်ႇၶမ်။ သင်ဝႃႈတေသိုဝ်ႉၸႂ်ႉတႃႇလဵၼ်ႈၵဵမ်းၼႆတႄႉ တေၼႄႉၼမ်းႁႂ်ႈပဵၼ်ရႅမ်း 3 ၶႃႈၼေႃႈ၊ ရွမ်း 32 ၼၼ်ႉၼႃႇ မၼ်းတေဝႆးလိူဝ်သေ ရႅမ်း 2 ၼၼ်ႉၶႃႈၼႃႇၼေႃႈ။ မၼ်းတေဝႆး ၶိူင်ႈမၼ်းၵေႃႈတေဝႆး သၼႅပ်ႉ တၵွၼ်ႇ CPU မၼ်းၵေႃႈတေဝႆးၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ မႃးရီႇဝိဝ်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ၸိူဝ်းဢၼ်ႁူႉယဝ်ႉၵေႃႈလီ ၸိူဝ်းဢၼ်ပႆႇႁူႉၵေႃႈလီၼႆႉ ႁႂ်ႈပဵၼ်တၢင်းႁူႉၵႅမ်တူဝ်ၵႂႃႇၼၼ်ႉၶႃႈၼႃႇၼေႃႈ။ သင်ဝႃႈႁဝ်းတေသိုဝ်ႉၸႂ်ႉ ၾူၼ်း ထူဝ်းရသပ်းမိုဝ်းထိုဝ် သေၶိူင်ႈၶိူင်ႈၼႆႉ ႁဝ်းလူဝ်ႇလႆႈဝူၼ်ႉလီလီၼၼ်ႉၶႃႈၼႃႇၼေႃႈ။ ပေႃးသိုဝ်ႉၵႂႃႇယဝ်ႉၼႆႉ ႁဝ်းထုၵ်ႇၸႂ်ၼႆႉ ႁဝ်းတေၶႂ်ႈသိုဝ်ႉထႅင်ႈဢၼ်မႂ်ႇၼႆႉၵေႃႈ မၼ်းတေႁဵတ်းႁႂ်ႈငိုၼ်းၼႂ်းထူင်ဢွၵ်ႇၵႂႃႇလႆႈတိၵ်းၼၼ်ႉၶႃႈၼႃႇၼေႃႈ။ မၼ်းတေဢမ်ႇပေႃးၵဵပ်းလႆႈငိုၼ်းလႆႈတွင်း။ သင်ဝႃႈႁဝ်းသိုဝ်ႉယဝ်ႉပွၵ်ႈၼိုင်ႈ ၼင်ႇႁိုဝ်မၼ်းတေၵုမ်ႇၵႂႃႇထႅင်ႈ 2-3 ပီၼႆႉ ႁပ်ႉၶၢမ်ႇမႃးထႅင်ႈၼႆႉ တေၶတ်းၸႂ် ဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ထႅင်ႈယူႇၶႃႈ။ မႂ်ႇသုင်ၶႃႈ။